ၽြႃးပဵၼ်ၸဝ်ႈၼၼ်ႉ သင်ႇသွၼ်လွင်ႈတၢင်းတုၵ်ႉလႄႈ လွင်ႈမွတ်ႇႁၢႆ ဢမ်ႇလိူဝ်တၢင်းတုၵ်ႉ။ ၽိၵ်ႉၶုတင်းလၢႆ ဢၼ်ႁဝ်းမီးထွႆႈၵႂၢမ်းၸိူင်ႉၼႆ မီးလွင်ႈၵၢဝ်ႇၸိူင်ႉၼႆ သမၼလႄႈ ပုင်ႇၼႃးမၢင်ၸိူဝ်း ယင်းၵၢဝ်ႇၼႄႁဝ်းလူၺ်ႈၵႂၢမ်းၽၢင်ပဝ်ႇလၢႆ ဢမ်ႇမီးတႄႉ ဢမ်ႇပဵၼ်တႄႉဝႃႈ။ ၸဝ်ႈသမၼၵေႃးတမ ပဵၼ်ၽူႈၸုင်ၵူၼ်းႁႂ်ႈပႆၽိတ်းတၢင်း ၵႂႃႇၸူးလွင်ႈမူၺ်ႉႁၢႆ ၸိုင်ပၼ်ႇၺၢတ်ႈၽိင်ႈထုင်းလွင်ႈသုၼ်ပဝ်ႇ လွင်ႈၵူၼ်ႇပင်း လွင်ႈဢမ်ႇမီးၶွင်သတ်း ၵူၼ်း တူဝ်တူၼ် ႁဝ်း ၶဝ် ၶိုၼ်ႈမႃးသင်ႇသွၼ် ၼင်ႇၼႆ။ ၽိၵ်ႉၶုတင်းလၢႆ သမၼလႄႈ ပုင်ႇၼႃးမၢင်ၸိူဝ်း ၸိူဝ်းၼၼ်ႉ ၵၢဝ်ႇၼႄႁဝ်းလူၺ်ႈၵႂၢမ်းၽၢင်ပဝ်ႇလၢႆ ဢမ်ႇမီးတႄႉ ႁႂ်ႈပဵၼ်တႄႉ လူၺ်ႈဢၼ်ႁဝ်းဢမ်ႇလႆႈၵၢဝ်ႇ ႁိုဝ်တေၵၢဝ်ႇၸိူင်ႉၼၼ်ၵေႃႈ ႁႃဢမ်ႇလႆႈ။ ၽိၵ်ႉၶုတင်းလၢႆ ၼႂ်းၵၢၼ်ၵွၼ်ႇၵေႃႈယဝ်ႉ ၼႂ်းၵႃႇလယၢမ်းၼႆႉၵေႃႈယဝ်ႉ ႁဝ်းပၼ်ႇၺၢတ်ႈသွၼ်လွင်ႈတၢင်းတုၵ်ႉလႄႈ လွင်ႈမွတ်ႇႁၢႆ ဢမ်ႇႁႂ်ႈလိူဝ်ၶွင်တၢင်းတုၵ်ႉၼၼ်ႉၵူၺ်း။ ၽိၵ်ႉၶုတင်းလၢႆ ၼႂ်းၵၢၼ်ၵၢဝ်ႇလွင်ႈတၢင်းတုၵ်ႉလႄႈ လွင်ႈမွတ်ႇႁၢႆ ဢမ်ႇမီးလိူဝ်တၢင်းတုၵ်ႉၸိူင်ႉၼႆ သမ်ႉဝႃႈတေမီးၽႂ်မႃးၵၢဝ်ႇဝႃႈ ထၢၵ်ႇထၢင် ႁဵတ်းၶိတ်ႇႁဵတ်းပၢႆႈ ယႃႉၵဝ်းတထႃႇၶတၵေႃႈ ဢမ်ႇမီးလွင်ႈၸႂ်လမ်တေႃးသ လိူတ်ႇႁွၼ်ႉၸႂ် ၵွပ်ႈလွင်ႈၼၼ်ႉ။ ၽိၵ်ႉၶုတင်းလၢႆ ၼႂ်းလွင်ႈလဵဝ်ၵၼ်ၼၼ်ႉၵူၺ်း သမ်ႉဝႃႈတေမီးၽႂ်မႃးသၵ်ႉၵႃႇရ ၵႃႇရဝ ယွင်ႈယေႃး ပူႇၸေႃႇတထႃႇၶတၵေႃႈ ဢမ်ႇမီးလွင်ႈႁူမ်ၸူမ်း ႁိုဝ်ၶိူမ်းၸႂ်ၸွမ်းၵႂႃႇ။ ပေႃးမီးၽႂ်သၵ်ႉၵႃႇရ ၵႃႇရဝ ယွင်ႈယေႃး ပူႇၸေႃႇတထႃႇၶတ ၸင်ႇဝူၼ်ႉၸိူင်ႉၼႆဝႃႈ ၵွၼ်ႇၼႃႈၼႆႉ ႁဝ်းမီးလွင်ႈတိုၼ်ႇတူဝ်တူဝ်ႈထိုင်ၸိူင်ႉႁိုဝ် ယၢမ်းၼႆႉၵေႃႈ တိုၼ်းမီးလွင်ႈတိုၼ်ႇတူဝ်ႁူႉထိုင်ၸိူင်ႉၼၼ် ၼင်ႇၼႆ။ တီႈပွင်ႇၵႂၢမ်းမၢႆၵႂၢမ်းမၢင်ၶေႃႈ။ တထႃႇၶတ ပွင်ႇဝႃႈ ၽြႃးပဵၼ်ၸဝ်ႈ။ ၽိၵ်ႉၶု ပွင်ႇဝႃႈ ၸဝ်ႈရႁၢၼ်း။ ၵၢၼ် ၵႃႇလ ပွင်ႇဝႃႈ ယၢမ်း ၶၢဝ်းယၢမ်း။ မႂ်ႇသုင်တင်းသဵင်ႈၶႃႈ။